ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈ လႄႈ ပီႈၼွင်ႉတႆးတင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး လွင်ႈလိၵ်ႈထႆးၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ မီးတွၼ်ႈသိုပ်ႇမႃးထႅင်ႈၼႆႉၶႃႈၼေႃႈ ထိုင်မႃးတွၼ်ႈၽိုၵ်းလၢတ်ႈၼႆႉၶႃႈ တွၼ်ႈထီႉ 3 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈႁဝ်းတေမီး လွင်ႈၵႂၢမ်းထၢမ်ၼႆႉၶႃႈၼေႃႈ ၵဵဝ်ႇလူၺ်ႈလွင်ႈၵႂၢမ်းထၢမ် မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ ၸိူဝ်းဢၼ်ဢမ်ႇပႆႇမေႃၼႆႉၶႃႈၼေႃႈ ၸိူဝ်းဢၼ်မေႃၼႆႉၵေႃႈ ၶတ်းၸႂ်ၵႂႃႇထႅင်ႈၼႆႉၶႃႈၼေႃႈ။ ဢၼ်ၵႅင်ႇယဝ်ႉၼႆႉၵေႃႈ ၶၢမ်ႈၵႂႃႇ ၶၢမ်ႈဝီႇတီႇဢူဝ်ႇၶွင်ၶႃႈႁဝ်းၵႂႃႇသေၼႆႉၶႃႈၼေႃႈ ၵႂႃႇတူၺ်းတၢင်ႇဢၼ် ၸိူဝ်းဢၼ်လီသူၼ်ၸႂ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ သင်ၸိူဝ်ႉဝႃႈ ၽႂ်မႃးတူၺ်းၼႆႉၵေႃႈ ယႃႇလိုမ်းတဵၵ်းပၼ် သပ်ႉသၶရၢႆႉ ဢမ်ႇၼၼ်ၵေႃႈ ၵူတ်းလၢႆႉ ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၽၢၵ်ႇထိုင်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇထုၵ်ႇႁူမႅၼ်ႈၸႂ်ၼႆၵေႃႈ လႆႈၶႂ်ႈသႄႉၶႂ်ႈၼႄၼႆၵေႃႈ ဢမ်ႇဝႃႈသင်ၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ဝႃႈၼႆၶႃႈၼေႃႈ။ ၼႆၵေႃႈ ၶႃႈႁဝ်းၵေႃႈ တေဢဝ်ၶိုၼ်ႈပၼ် တွၼ်ႈတႃႇၵူၼ်းဢၼ်ဢမ်ႇပႆႇမေႃလႄႈ ၶႂ်ႈႁဵၼ်းၶႂ်ႈသွၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၵဵဝ်ႇၵပ်းၵႂၢမ်းထၢမ်ၼႆၶႃႈၼေႃႈ။ ဢမ်ႇပွင်ႇၼမ်ဢေႃႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၵဵဝ်ႇၵပ်းၵႂၢမ်းထၢမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးၼိုင်ႈၼႆၶႃႈၼေႃႈ။ Who ၼႆၶႃႈၼေႃႈ၊ what, when, where ၼႆၶႃႈၼေႃႈ။ ယဝ်ႉၵေႃႈ ႁူၵ်းၼႆႉၵေႃႈ တေပဵၼ် how, how long, how much, how many တေမီးၸိူင်ႉၼႆၼႆၶႃႈၼေႃႈ။ Where, why ၼႆၶႃႈၼေႃႈ။ တေမီးၸိူင်ႉၼႆၼႆၶႃႈၼေႃႈ။ ႁဝ်းမႃးလၢတ်ႈၼႄၵၼ် ၵမ်းဢၼ်ဢၼ်ၼႆၶႃႈၼေႃႈ။ ၵဵဝ်ႇၵပ်းၵႂၢမ်းထၢမ် ဢင်းၵိတ်ႉ ထႆး ယဝ်ႉၵေႃႈ တႆးႁဝ်းၶႃႈ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢၼ်ထီႉၼိုင်ႈၼႆၶႃႈၼေႃႈ။ WHO who ၼႆၶႃႈၼေႃႈ။ Who ၼႆၼၼ်ႉ ဢွၵ်ႇသဵင်ဝႃႈ ႁူး ၼႆၶႃႈၼေႃႈ။ Who ၼႆႉၵေႃႈ တေပဵၼ် မၢႆ ပဵၼ်ဝႃႈ ၽႂ် ၽူႈလႂ် ပဵၼ်ၽႂ်ၼႆၶႃႈၼေႃႈ။ ဢေႃႈၶႃႈ မၼ်းတေၵဵဝ်ႇၵပ်းၵႂၢမ်းထၢမ် ၵဵဝ်ႇၵပ်းပဵၼ်ၵူၼ်းၼႆၶႃႈၼေႃႈ။ ၵဵဝ်ႇၵပ်းၵူၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵေႃႉၼၼ်ႉပဵၼ်ၽႂ် ၵေႃႉၼၼ်ႉပဵၼ်ၽႂ်ၼႆ ၸိူင်ႉၼၼ်ၶႃႈၼေႃႈ။ ၽႂ်ႁဵတ်း ၽႂ်ထၢမ် ၽႂ်ၵႂႃႇတၢင်းလႂ် ၸိူင်ႉၼၼ်ၶႃႈၼေႃႈ။ ပဵၼ်ၽႂ်ၼႆၼၼ်ႉ ထၢမ်ႁႃၵေႃႉမၼ်း ၸိူင်ႉၼၼ်ၶႃႈၼႃႇ။ ႁဝ်းၶႃႈၵေႃႈ တေလႆႈၸႂ်ႉဝႃႈ WHO who ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတႄႇထၢမ်ၸိူင်ႉၼႆၼႆၶႃႈၼေႃႈ။ တေမီးဝႃႈ ၽႂ် ယဝ်ႉၵေႃႈ ၽူႈလႂ် ပဵၼ်ၽႂ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၵႂၢမ်းထႆးၼႆ တေပဵၼ်ဝႃႈ ใคร ၼႆၶႃႈၼေႃႈ။ ใคร ใคร ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢွၵ်ႇ တႅမ်ႈဢွၵ်ႇသဵင်ဝႆႉတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉၽႂ်ဢမ်ႇပႆႇမေႃၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေတႅမ်ႈဝႃႈ ใคร ၼႆၶႃႈၼေႃႈ။ ပေႃးႁဝ်းၶႃႈဢဝ် ၶေႃးၶႂၢႆးဢၼ်ၼႆႉဢွၵ်ႇၼႆ မၼ်းၵေႃႈတေပဵၼ် ไร ၼႆၶႃႈၼေႃႈ။ ไร ၼႆၶႃႈၼေႃႈ။ ႁဝ်းဢဝ်ၶေႃးၶႂၢႆးမႃးသႂ်ႇၼႂ်းၵၢင်ၼႆၵေႃႈ တေပဵၼ် ใคร ၼႆၶႃႈၼေႃႈ။ တေပဵၼ် ใคร ၼႆၶႃႈ။ တေဢွၵ်ႇသဵင်မၼ်း သဵင်ၶေႃးၶႂၢႆး သဵင်ၶႃႈမႃးၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ไร မၼ်းၼႆႉ တေမႃးတၢင်းလင်ၼႆၶႃႈၼေႃႈ။ ใคร ၼႆၶႃႈၼေႃႈ။ ပေႃးဝႃႈလိၵ်ႈထႆးၼႆႉ မၼ်းတေႁဵတ်းၸိူင်ႉၼႆၼႆၶႃႈၼေႃႈ။ ပဵၼ်မၢင်တူဝ် ပေႃးဝႃႈဢွၵ်ႇသဵင်ၸိူင်ႉၼႆ ဢမ်ႇႁူႉ ဢမ်ႇၸႂ်ႈဝႃႈတေဢွၵ်ႇ ไข่ ၼႆ သွင်တူဝ်ၼႆႉ ဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တႅမ်ႈဢွၵ်ႇတၢင်းၼႃႈသွင်တူဝ်ၵွၼ်ႇ ไข่ ၼႆ ဢမ်ႇလႆႈၶႃႈၼေႃႈ။ မၼ်းတေဢွၵ်ႇၽတ်ႉပႃးသဵင် တေ ร เรือ ၼႆၶႃႈၼေႃႈ။ တၢင်းလင်ၼႆႉ တေဝႃႈ ใคร ၼႆ ၵႂႃႇၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢၼ်ထီႉၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈပဵၼ်ထႅဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Who is that ၼႆၶႃႈၼေႃႈ။ Who is that ၼႆၶႃႈ။ Who is that ၼႆၵေႃႈ တေဝႃႈ ၼၼ်ႉပဵၼ်ၽႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ Who is that ၼႆၶႃႈၼေႃႈ။ That ၼႆၶႃႈၼေႃႈ။ မၼ်းတေမႃးသဵင်ထီႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႂၢမ်းတႆးႁဝ်းတေဝႃႈ ၼၼ်ႉပဵၼ်ၽႂ်ၼႆၶႃႈၼေႃႈ။ ၼၼ်ႉပဵၼ်ၽူႈလႂ်ၽႂ်ၼႆၶႃႈၼေႃႈ။ ၽႂ်ၼၼ်ႉၼႆ ၽႂ်မႃးၼႆ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၵႂၢမ်းထႆးၼႆၶႃႈၼေႃႈ။ ႁဝ်းၶႃႈတေၵႂႃႇတၢင်းထႆးၼႆၶႃႈၼေႃႈ။ ႁဝ်းၶႃႈတေၽိုၵ်းတႅမ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် นั่นคือใคร ၼႆၶႃႈၼေႃႈ။ ဢၼ်ၼႆႉၵေႃႈ သဵင်မၼ်းဢွၵ်ႇတႅမ်ႈပၼ်ယူႇတီႈၶၢင်ႈၶၢင်ႈၼႆႉၼႆၶႃႈၼေႃႈ။ นั่นคือใคร ၼႆၶႃႈၼေႃႈ။ นั่นคือใคร ၼႆၶႃႈၼေႃႈ။ นั่น ၼႆႉၵေႃႈ တေပဵၼ် นั่น ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် မိူၼ်ၸိူင်ႉၼင်ႇ ဢၼ်ၼႆႉ မႆႉႁၢၼ်ဢႃႇၵၢတ်ႇတၢင်းၼိူဝ်ၼႆႉၶႃႈၼေႃႈ။ ဢေႃႈ မႆႉ ၵရၼ်း မႆႉႁၢၼ်ဢႃႇၵၢတ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၼႃႉၽႅတ်ႈၼႆၶႃႈၼေႃႈ။ นั่น ၼႆၶႃႈၼေႃႈ။ ဢဝ်မႆႉဢဵၵ်ႇသႂ်ႇတၢင်းၼိူဝ်ၼႆၶႃႈၼေႃႈ။ ၵေႃႈမၢႆထိုင်ပဵၼ် ၸမ်ႈတႂ်ႈၼႆၶႃႈၼေႃႈ။ ၼႃႉၽႅတ်ႈၼႆၶႃႈၼေႃႈ။ ပေႃးဝႃႈသွင်ဢၼ် ၼႃႉသွင်တူဝ်မႃး ဢဝ်ဢၼ်မႆႉႁၢၼ်ဢႃႇၵၢတ်ႇတွႆႇတၢင်းၼိူဝ်ၼႆၵေႃႈ တေပဵၼ် นั่น ၼႆၶႃႈၼေႃႈ။ သႂ်ႇ မႆႉဢဵၵ်ႇၼႆၵေႃႈ တေပဵၼ်မိူၼ်ၸိူင်ႉၼင်ႇၸမ်ႈတႂ်ႈၼႆၶႃႈၼေႃႈ။ တေပဵၼ် นั่น ၼႆၶႃႈၼေႃႈ။ นั่น ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် သရႃႇဢိုဝ်း ႁႂ်ႈၶေႃးၶႂၢႆးၼႆၶႃႈ။ ၶေႃးၶႂၢႆး သရႃႇဢိုဝ်း ပွင်းၵၼ်ၵေႃႈ တေပဵၼ် คือ ၼႆၶႃႈၼေႃႈ။ ပေႃးဝႃႈဢၼ်ပဵၼ်တၢင်ႇတၢင်းၼိူဝ်ၶေႃးၶႂၢႆးၼႆသေ ဢေႃးဢၢင်ႇၼႆႉ ပွင်းၵၼ် မၼ်းတေပဵၼ် သရႃႇဢိုဝ်း ၶႃႈၼေႃႈ။ ႁဝ်းၶႃႈဢဝ် ၶေႃးၶႂၢႆးမႃးသႂ်ႇတႂ်ႈ မၼ်းၵေႃႈတေပဵၼ် ၶိုဝ်း ၼႆၶႃႈၼေႃႈ။ นั่นคือ ၼႆၶႃႈၼေႃႈ။ นั่น ၼႆၶႃႈၼေႃႈ။ คือ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ใคร ၼႆ မိူၼ်ၸိူင်ႉတၢင်းပုၼ်ႉ တၢင်းၼိူဝ်ၼၼ်ႉၶႃႈၼေႃႈ။ นั่นคือใคร ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းပႃးလၢႆးတႅမ်ႈမၼ်းၵႂႃႇ ၼႆၶႃႈၼေႃႈ။ ဝႃႈမၼ်းတႅမ်ႈၸိူင်ႉႁိုဝ်ၼႆ မၢင်ပွၵ်ႈၼႂ်းလိၵ်ႈထႆး မၼ်းတေတႅမ်ႈၸွမ်းၵၼ်ၵႂႃႇပဵၼ်ထႅဝ်ယၢဝ်းယၢဝ်း ၼႆၶႃႈၼေႃႈ။ ႁဝ်းၶႃႈဢမ်ႇႁူႉတီႈၵိုတ်းတီႈလိုဝ်ႈမၼ်းပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈမႃးတူၺ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢမ်ႇသွၼ် ဢမ်ႇၵႂႃႇတၢင်းၼၵ်းဢင်းၵိတ်ႉလႄႈၵႂၢမ်းတႆး ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ပဵၼ်ၵၢၼ်ႁဵၼ်းသွၼ်လိၵ်ႈထႆးၵၼ် ၼႆၶႃႈၼေႃႈ။ ႁဝ်းၶႃႈၵေႃႈတေသပ်းလႅင်း တေပဵၼ်သပ်းလႅင်းလွင်ႈ လွင်ႈလိၵ်ႈထႆးၼႆႉ ပဵၼ်ၵမ်ႈၼမ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် นั่นคือใคร ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၵႂႃႇၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင် ၼႆၶႃႈၼေႃႈ တေမႃးဝႃႈ what ၼႆၶႃႈၼေႃႈ။ What ၼႆႉၵေႃႈတေပဵၼ် ဢၼ်ၼႆႉၶႃႈ ႁဝ်းၶႃႈတႅမ်ႈ what ၼႆၶႃႈၼေႃႈ။ မၼ်းတေပဵၼ်သဵင်ထီႇ ၼႆၶႃႈၼေႃႈ။ ဢွၵ်ႇဢိတ်းဢိတ်း ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ဢွၵ်ႇသဵင်ၼမ် ၼႆၶႃႈၼေႃႈ။ What ၼႆၶႃႈၼေႃႈ။ မၼ်းတေဢွၵ်ႇသဵင်ၸိူင်ႉၼႆၶႃႈ။ ယဝ်ႉၵေႃႈ တေမီးဢၼ်ၼႆႉ တေပဵၼ် သင် ၼႆၶႃႈၼေႃႈ။ ဢီႈသင် ၼႆၶႃႈၼေႃႈ။ မိူဝ်ႈ ပေႃးဝႃႈ what ၼႆၵေႃႈ ပဵၼ်သင် ဢီႈသင် ၼႆၶႃႈၼေႃႈ။ ပေႃးဝႃႈဢမ်ႇပွင်ႇၸႂ်ၼႆ ႁဝ်းၵေႃႈ ထၢမ်ပိူၼ်ႈလႆႈထႅင်ႈ ၼႆၶႃႈၼေႃႈ။ မိူၼ်ၸိူင်ႉ ဝႃႈပိူၼ်ႈလၢတ်ႈတေႃႇႁဝ်းပဵၼ်ၽႃႇသႃႇဢင်းၵိတ်ႉ ၼႆၶႃႈၼေႃႈ။ ႁဝ်းဢမ်ႇပွင်ႇၸႂ်ၼႆၵေႃႈ ၼၼ်ႉ what ၼႆ ၶဝ်ထၢမ်ၸိူင်ႉၼႆၵေႃႈ ၶဝ်ဢမ်ႇပွင်ႇၸႂ်ႁဝ်း ၶဝ်ၵေႃႈတေထၢမ်ဝႃႈ what ၼႆၵေႃႈ ႁဝ်းၵေႃႈ ၶိုဝ်းမိူၼ်ပႅပ်ႇ မိူၼ်ၸိူင်ႉဝႃႈ သင် ဢီႈသင် ၼႆၶႃႈၼေႃႈ။ ပေႃးဝႃႈပဵၼ်လိၵ်ႈထႆးမႃးၼႆၵေႃႈ ဢၼ်ၼႆႉၵေႃႈတေပဵၼ် อะไร ၼႆၶႃႈၼေႃႈ။ อะไร อะไรครับ อะไรคะ อะไรล่ะคะ ၸိူင်ႉၼႆၶႃႈၼေႃႈ။ อะไรล่ะครับ ၼႃႇ อะไรครับ ၼႆၶႃႈၼေႃႈ။ ၶႃႈႁဝ်းၵေႃႈပဵၼ်ၵူၼ်းတႆးၼႆၶႃႈ သဵင်တူဝ်ၼဝ်ႈၵေႃႈဢမ်ႇႁၢႆၼႆၶႃႈၼေႃႈ။ လိၵ်ႈထႆးႁႂ်ႈမၼ်းမိူၼ်ၵူၼ်းထႆးၶဝ်လၢတ်ႈလႆႈၵေႃႈ တေဢမ်ႇပိူင်ႈ ဢမ်ႇပေႃးမိူၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇဝႃႈၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် อะไร ၼႆၶႃႈၼေႃႈ။ อะไร ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢ ၼႆၶႃႈၼေႃႈ။ တၢင်းၼႃႈၼႆႉၶႃႈၼႃႇ။ ဢၼ်ၼႆႉပဵၼ် ဢ ၼႆၶႃႈၼေႃႈ။ ဢ ၼႆၶႃႈၼေႃႈ။ ယဝ်ႉၵေႃႈ ไร ၼႆၶႃႈၼေႃႈ။ ไร ၼႆၶႃႈၼေႃႈ။ ပေႃးဝႃႈပဵၼ်ဢၼ်ၼႆႉ သရဢႆး ဢၼ်ၼႆႉၶႃႈ ပဵၼ်သရဢႆး ၼႆၶႃႈၼေႃႈ။ သရဢႆးၼႆႉ ပေႃးဝႃႈပဵၼ်လိၵ်ႈတႆးႁဝ်းၵေႃႈ မၼ်းၵေႃႈတေပဵၼ်ဢၼ် ၵႆႇၶိုၼ်ႈတၢင်းၼိူဝ်ၼၼ်ႉၶႃႈၼေႃႈ။ ระ ระ ၵႆႇၶိုၼ်ႈ ไร ၼႆၶႃႈၼေႃႈ။ อะไร ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် รอเรือ ၼႆၶႃႈၼေႃႈ။ ယဝ်ႉၵေႃႈ ၵႆႇၶိုၼ်ႈ ၼႆၶႃႈၼေႃႈ။ รอเรือ ၵႆႇၶိုၼ်ႈ ၼႆၶႃႈၼေႃႈ။ ၵူၺ်းၵႃႈ သရဢႆးမၼ်းၼႆႉ รอ ไอ ไร ၼႆၶႃႈၼေႃႈ။ မၼ်းတေပဵၼ် อะไร ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၵဵဝ်ႇၵပ်းၶႂၢမ်းထၢမ် ၼႆၶႃႈၼေႃႈ။ อะไร ၼႆၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းမႃးတႅမ်ႈပဵၼ် ပွင်ႇၵႂၢမ်းၼႆ တေတႅမ်ႈၸိူင်ႉႁိုဝ်ၼႆ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ What is this ၼႆၶႃႈၼေႃႈ။ What is this ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် what ၼႆၶႃႈၼေႃႈ။ ယဝ်ႉၵေႃႈ is ၼႆၶႃႈၼေႃႈ။ Is this ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၵေႃႈ ၶတ်းၸႂ်တႅမ်ႈႁႂ်ႈမၼ်းဢွၵ်ႇသဵင် ႁႂ်ႈမၼ်းၸမ်တီႈသုတ်း ၼႆၶႃႈၼေႃႈ။ ဢေႃႈၶႃႈ မၢင်ဢၼ်ၵေႃႈတေဢမ်ႇမိူၼ်ၵၼ်ၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢဝ်ပီႈၼွင်ႉၶဝ်ပွင်ႇၸႂ်သေ တႅမ်ႈဢွၵ်ႇၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉ what is this ၼႆၵေႃႈ ၵဵဝ်ႇၵပ်းဢၼ်ၼႆႉၵေႃႈ ၼႆႉပဵၼ်ဢီႈသင် ၼႆၶႃႈၼေႃႈ။ ၵေႃႈ what is this ၼႆၶႃႈၼေႃႈ။ What ၼႆႉၵေႃႈ ပွင်ႇဝႃႈ သင် ဢီႈသင် ၼႆၼၼ်ႉၶႃႈၼေႃႈ။ This ၼႆႉၵေႃႈပဵၼ် ဢၼ်ၼႆႉ ၼႆၶႃႈၼေႃႈ။ This ၼႆႉၵေႃႈတေပဵၼ်ဢၼ်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ဢီႈသင် ၼႆၶႃႈၼေႃႈ။ ပဵၼ်ဢီႈသင် ၼႆၶႃႈ။ What is this ၼႆၵေႃႈ is ၼႆၶႃႈၼေႃႈ။ တေဝႃႈ တေပိၼ်ႇမႃးပဵၼ်ဝႃႈ ပဵၼ် ၼႆၼၼ်ႉၶႃႈၼႃႇ။ ပေႃးဝႃႈ ဢီႈသင် ၼႆၼၼ်ႉၵေႃႈ တေပဵၼ်တူဝ် what ၼႆ တၢင်းၼိူဝ်ၼႆႉၶႃႈၼေႃႈ။ မၼ်းတေ မိူၼ်ၸိူင်ႉလၢတ်ႈပျွင်းပျၢၼ်ႇၵၼ် ၼႆၶႃႈၼေႃႈ။ ၸိူင်ႉႁိုဝ်ၶႃႈ ၵႂၢမ်းတႆးႁဝ်းၶႃႈ ပႆႁူဝ်ပႆႁၢင်ၵၼ် ၼႆၶႃႈၼေႃႈ။ မၼ်းတေဢဝ်တၢင်းၼႃႈမႃးတၢင်းလင် ဢဝ်တၢင်းလင်ၵႂႃႇတၢင်းၼႃႈ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉ ဢီႈသင်မၼ်းမႃးၵွၼ်ႇ ၼႆၶႃႈၼေႃႈ။ What is this ၼႆၶႃႈၼေႃႈ။ ဢီႈသင် ဢၼ်ၼႆႉပဵၼ်ဢီႈသင် ၼႆၶႃႈၼေႃႈ။ What is this ၼႆၶႃႈၼေႃႈ။ မိူၼ်ၸိူင်ႉ ၵႂၢမ်းတႆးႁဝ်းၵေႃႈ this မၼ်း ဢၼ်ၼႆႉၼႆႉ တေမႃးယူႇတၢင်းၼႃႈ ၼႆၶႃႈၼေႃႈ။ ၼႆႉပဵၼ်ဢီႈသင် ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈပဵၼ်ဢီႈသင်ဢၼ်ၼႆႉ ၼႆၸိူင်ႉၼၼ်ၶႃႈၼေႃႈ။ မၼ်းတေပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ၵေႃႈမိူင်းတႆးႁဝ်းၵေႃႈတေပဵၼ် ဢၼ်ၼႆႉပဵၼ်ဢီႈသင် ၼႆၶႃႈၼေႃႈ။ တေထၢမ်ၵၼ် ဢၼ်ၼႆႉဢွၼ်တၢင်း ၼႆၶႃႈၼေႃႈ။ ပေႃးဝႃႈလိၵ်ႈဢင်းၵိတ်ႉၼႆႉ ဢၼ်ၼႆႉမၼ်းၼႆႉတေမီးတၢင်းလင် ၼႆၶႃႈၼေႃႈ။ ၵႂၢမ်းထၢမ်မၼ်းၼႆႉတေမီးတၢင်းၼႃႈၵွၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် ဢၼ်ၼႆႉၼႆႉၵေႃႈတေပဵၼ် นี่ ၼႆၶႃႈၼေႃႈ။ ဢၼ်ၼႆႉၼႆၶႃႈၼေႃႈ။ นี่ ၼႆႉၵေႃႈတေပဵၼ် this ၼႆၶႃႈၼေႃႈ။ တေပဵၼ် this ၼႆၶႃႈၼေႃႈ။ นี่ ၼႆႉၵေႃႈ ဢၼ်ၼႆႉၼႆၶႃႈၼေႃႈ။ นี่ นั่น ၼႆၶႃႈၼေႃႈ။ นู่น นี่ นั่น ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ นี่ ၼႆႉၵေႃႈပဵၼ်ဢၼ်ၼႆႉၼႆၶႃႈၼေႃႈ။ ဝႃႈ นั่น ၼႆႉၵေႃႈ ဢၼ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် นี่ ၼႆၶႃႈၼေႃႈ။ คือ ဢၼ်ၼႆႉၵေႃႈ คือ ၼႆႉ တီႈပွင်ႇ တေဝႃႈ ပဵၼ် ၼႆၶႃႈၼေႃႈ။ นี่คือ ၼႆၵေႃႈ ဢၼ်ၼႆႉပဵၼ် ၼႆၶႃႈၼေႃႈ။ อะไร ၼႆၵေႃႈ ပဵၼ်ၵႂၢမ်းထၢမ် ၼႆၶႃႈၼေႃႈ။ อะไร ၼႆၵေႃႈ ပဵၼ်ဢီသင် ၼႆၶႃႈၼေႃႈ၊ ဢီသင် ၼႆၶႃႈၼေႃႈ။ คือ ဢၼ်ၼႆႉၵေႃႈ တေပဵၼ် ပဵၼ် ၼႆၶႃႈၼေႃႈ။ อะไร ၼႆၵေႃႈ ဢီသင် ၼႆၶႃႈၼေႃႈ၊ ဢီသင် ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ၼႆၵေႃႈ တေပဵၼ် ဢၼ်ၼႆႉ ၼႆၵေႃႈ တေပဵၼ် นี่ ၼႆၶႃႈၼေႃႈ။ นี่คืออะไร ၼႆၶႃႈၼေႃႈ။ นี่คืออะไร ၵေႃႈ ဢၼ်ၼႆႉ ပဵၼ်ဢီသင် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ၶၢမ်ႈထႅင်ႈဢၼ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃး တွၼ်ႈဢၼ်ထီႉသၢမ် ၼႆၶႃႈၼေႃႈ။ When ၼႆၶႃႈၼေႃႈ။ When, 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 when ဢၼ်ၼႆႉၵေႃႈ when ၼႆႉၵေႃႈ တေပဵၼ် လိၵ်ႈဢွၵ်ႇသဵင်ဝႃႈ when ၼႆၶႃႈၼေႃႈ။ ယဝ်ႉၵေႃႈ တီႈပွင်ႇမၼ်း တေဝႃႈ မိူဝ်ႈလႂ် ၶၢဝ်းယၢမ်းလႂ် ၼႆၶႃႈၼေႃႈ။ မိူဝ်ႈလႂ် ၶၢဝ်းယၢမ်းလႂ် ၼႆၶႃႈၼေႃႈ။ ဢၼ်ၼႆႉ တေပဵၼ် ၵဵဝ်ႇၵပ်းၵႂၢမ်းထၢမ် ၵဵဝ်ႇလူၺ်ႈလွင်ႈၶၢဝ်းယၢမ်း ၼႆၶႃႈၼေႃႈ။ When ၼႆႉ ပေႃးဝႃႈ ႁဝ်းတေထၢမ် မိူဝ်ႈလႂ် ၶၢဝ်းယၢမ်းလႂ် မိူဝ်ႈၼၼ်ႉ မိူဝ်ႈၼႆႉ ၼႆ တေၸႂ်ႉဝႃႈပဵၼ် when တူဝ်ၼႆႉ ၼႆၶႃႈၼေႃႈ။ မိူဝ်ႈလႂ် ၶၢဝ်းယၢမ်းလႂ် ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်လိၵ်ႈထႆးၼႆ ႁဝ်းၶႃႈၵေႃႈ တေမႃးပဵၼ် เมื่อไร ၼႆၶႃႈၼေႃႈ။ เมื่อไร ၼႆၶႃႈၼေႃႈ။ เมื่อ ဢၼ်ၼႆႉပဵၼ် เมื่อ ၼႆၶႃႈၼေႃႈ။ เมื่อ ၼႆႉ เมื่อ ၼၼ်ႉၶႃႈၼေႃႈ။ เมื่อ ၼႆႉၵေႃႈ ပဵၼ်မိူဝ်ႈလႂ် ၼႆၶႃႈ။ ไร ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် เมื่อไร ၼႆၶႃႈၼေႃႈ။ ဢၼ်ၼႆႉ သွင်ဢၼ်ၵေႃႈ တေဝႃႈ เมื่อไร ၼႆၶႃႈၼေႃႈ။ ဢၼ်ၼႆႉ สระเอ တၢင်းၼႃႈသေ ယဝ်ႉၵေႃႈ ဢၼ်တၢင်ႇတၢင်းၼိူဝ်သေ ယဝ်ႉၵေႃႈ ออ่าง ၼႆႉ မၼ်းတေပဵၼ် สระเออ ၼႆၶႃႈၼေႃႈ။ สระเออ ၼႆၶႃႈၼေႃႈ။ ပေႃးတၢင်းၵၢင်ၼႆႉ တေပဵၼ် ออ่าง ၼႆႉ တီႈ มม้า ၼႆႉ ပဵၼ် ออ่าง ၼႆႉ မၼ်းပဵၼ် สระเออ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ႁဝ်းၶႃႈဢဝ် มม้า မႃးသႂ်ႇၼႆၵေႃႈ မၼ်းၵေႃႈတေပဵၼ် เหมอ ၼႆၶႃႈၼေႃႈ။ เหมอ ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇ ไม้เอก တၢင်းၼိူဝ်ၼႆႉ ဢၼ်ပွတ်းပွတ်းၼႆႉၶႃႈၼႃႇ တေပဵၼ် ไม้เอก တၢင်းၼိူဝ်ၼႆႉၵေႃႈၼေႃႈ တေပဵၼ် ၸမ်ႈတႂ်ႈမၼ်းၼႆႉၶႃႈ ၵေႃႈတေပဵၼ်ဝႃႈ เมื่อ ၼႆၶႃႈၼေႃႈ။ เมื่อ ၼႆၶႃႈၼေႃႈ။ ယဝ်ႉၵေႃႈ ไร ၼႆၶႃႈၼေႃႈ။ ไร ၼႆၶႃႈၼေႃႈ။ ဢၼ်ၼႆႉ เมื่อไร ၼႆၶႃႈၼေႃႈ။ သဵင်တႅမ်ႇ တူဝ် รเรือ ဢၼ်သဵင်ပႃးၸမ်ႈၼႃႈၼႆႉ รเรือ ၼႆၼၼ်ႉ မၼ်းတေပႃးသဵင်တႅမ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈ ၶႂ်ႈလႆႈသဵင်သုင် เมื่อไร ไร ၼႆၶႃႈၼႃႇ ဢဝ်သဵင်ၸမ်ႈၼႃႈမၼ်းဢွၵ်ႇၵႂႃႇၼႆ ႁဝ်းၶႃႈတေလႆႈသႂ်ႇ หหีบ တၢင်းၼႃႈမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇသႂ်ႇ หหีบ တူဝ်ၼႆႉၼႆၶႃႈၼေႃႈ မၼ်းၵေႃႈတေပဵၼ် เมื่อไร่ ၼႆၶႃႈၼေႃႈ။ ไร่ ၼႆၶႃႈၼေႃႈ။ เมื่อไร่ ၼႆၶႃႈၼေႃႈ။ เมื่อไร่ ၼႆၶႃႈ ဢမ်ႇၸႂ်ႈ เมื่อไร ၼႆၶႃႈၼေႃႈ။ မၼ်းဢဝ် หหีบ ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ပေႃးႁဝ်းၶႃႈဢဝ် หหีบ ဢွၵ်ႇၼႆ တေပဵၼ် เมื่อไร่ ၼႆၵမ်းလဵဝ်ၶႃႈ။ เมื่อไร่ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ เมื่อไร เมื่อไร ၼႆၶႃႈၼေႃႈ။ တေပဵၼ်ဝႃႈ เมื่อไร ၼႆၶႃႈ။ မၼ်းတေတႅမ်ႈၸိူင်ႉၼႆၼႆၶႃႈၼေႃႈ။ ၵႂၢမ်းတႆးၵေႃႈ တႅမ်ႈဝႆႉၼႆၶႃႈၼေႃႈ။ เมื่อไร ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၵေႃႈ ၶတ်းၸႂ်တႅမ်ႈႁႂ်ႈမိူၼ်တီႈသုတ်းၼႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈၵႂၢမ်းထၢမ် ဢၼ်သီႇၼႆၶႃႈၼေႃႈ။ Where ၼႆၶႃႈၼေႃႈ။ Where, where ၼႆၶႃႈၼေႃႈ။ Where ၼႆ ပေႃးဝႃႈႁဝ်းၶႃႈတႅမ်ႈ where ၼႆ ယႃႇ ၼႆ ယၢဝ်းယၢဝ်းၵေႃႈ တေဢမ်ႇပေႃးလီထွမ်ႇၼႆၶႃႈၼေႃႈ။ မၢင်ပွၵ်ႈၵေႃႈ မၼ်းတေဢွၵ်ႇသဵင် where, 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 where ၼႆၶႃႈ။ Where ၼႆၶႃႈၼေႃႈ။ မၼ်းတေဢွၵ်ႇသဵင်မိူၼ်ၸိူင်ႉ ယႃႉၽႅတ်ႈတၢင်းလင်ၼၼ်ႉၶႃႈၼေႃႈ။ ၶႃႈ ႁဝ်းၶႃႈၵေႃႈ ဢွၵ်ႇသဵင်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ တီႈပွင်ႇမၼ်းၵေႃႈ တေထၢမ်ႁႃတီႈယူႇၼႆၶႃႈၼေႃႈ။ ပေႃးႁဝ်းၶႃႈတေၸႂ်ႉၵႂၢမ်းထၢမ် ၵဵဝ်ႇၵပ်းတီႈယူႇတီႈၵိၼ်ၼႆၼႆႉၵေႃႈ တေၸႂ်ႉ WHERE, where, where ၼႆၶႃႈၼေႃႈ။ ၵေႃႈတေပဵၼ်တီႈလႂ်ၼႆၶႃႈၼေႃႈ။ ယဝ်ႉၵေႃႈ ယူႇလႂ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈတီႈလႂ်ၼႆၼၼ်ႉၵေႃႈ ၵႂၢမ်းထႆးၼႆႉၵေႃႈ တေပဵၼ် ที่ไหน ၼႆၶႃႈၼေႃႈ။ ที่ไหน ที่ไหน ၼႆၶႃႈၼေႃႈ။ ဢၼ်ၼႆႉၵေႃႈ ถ ถังคาดแขน ၸမ်ႈတႂ်ႈ ที่ ၼႆၶႃႈၼေႃႈ။ ถ ถังคาดแขน ၸမ်ႈတႂ်ႈ ที่ ၼႆၶႃႈၼေႃႈ။ ทอี ที ไม้เอก ที่ ၼႆၶႃႈၼေႃႈ။ မၼ်းၵေႃႈမႃးတႅၵ်ႈၼိူင်းၵၼ်ၵပ်း လိၵ်ႈတႆးႁဝ်းၼႆၶႃႈၼေႃႈ။ ถ ถังคาดแขน ၸမ်ႈတႂ်ႈ ที่ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ทอี ที ၼႆၶႃႈၼေႃႈ။ ယဝ်ႉၵေႃႈ ไม้เอก တၢင်းၼိူဝ်ၼႆႉ ที่ ၼႆၶႃႈၼေႃႈ။ ယဝ်ႉၵေႃႈ ใน ၼႆၶႃႈၼေႃႈ။ ที่ใน ၼႆၶႃႈၼေႃႈ။ ที่ใน ၼႆၶႃႈၼေႃႈ။ ၵေႃႈတေပဵၼ် ที่ใน ၼႆၶႃႈ။ ၵေႃႈ ใน ၼႆႉၵေႃႈတေပဵၼ် ပႃး หหีบ ၼႆၶႃႈၼေႃႈ။ ယႃႇလိုမ်းသႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပႃး หหีบ ၼႆ မၼ်းတေပဵၼ် ที่ใน ၼႆၶႃႈၼေႃႈ။ တေပဵၼ် ใน ၼႆၶႃႈၼေႃႈ။ တေပႃးသဵင်ၸမ်ႈၼႃႈ ใน ၼႆၶႃႈ။ ပေႃးႁဝ်းၶႃႈဢဝ်သဵင်တႅမ်ႇၼႆႉ ယိူၼ်ႉပဵၼ်သဵင်သုင်ၼႆ ႁဝ်းၶႃႈၵေႃႈဢဝ် หหีบ ၼႆႉမႃးသႂ်ႇတၢင်းၼႃႈမၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၵေႃႈတေပဵၼ် ที่ใน ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉဝႃႈ တေၵႂႃႇလႂ်ၼႆၵေႃႈ Where are you going ၼႆၵေႃႈတေပဵၼ် Where are you going ၵေႃႈ ႁဝ်းၵေႃႈ คุณจะไปไหน ၼႆၶႃႈၼေႃႈ။ คุณจะไปที่ไหน ၼႆၶႃႈၼေႃႈ။ ที่ไหน ၼႆ ႁဝ်းၶႃႈၵေႃႈ တေတႅမ်ႈၸိူင်ႉၼႆ ၼႆၶႃႈၼေႃႈ။ ၵဵဝ်ႇၵပ်းၵႂၢမ်းထၢမ်ဝႃႈ တီႈၼႆ တီႈလႂ် ၼႆၶႃႈၼေႃႈ၊ ယူႇလႂ် ၼႆ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် where ၼႆၶႃႈၼေႃႈ၊ ที่ไหน ၼႆၶႃႈၼေႃႈ။ ယဝ်ႉၵေႃႈ တေမီး မိူၼ်ၸိူင်ႉၼင်ႇ ၵႂၢမ်းဢင်းၵိတ်ႉဝႃႈ why ၼႆၶႃႈၼေႃႈ၊ why why ၼႆၶႃႈၼေႃႈ၊ WHY why ၼႆၶႃႈ။ Why ဢၼ်ၼႆႉ ၵႂၢမ်းတႆးႁဝ်းၶႃႈ တေပွင်ႇဝႃႈပဵၼ် ယွၼ်ႉပိူဝ်ႈသင် ၼႆၶႃႈၼေႃႈ၊ ယွၼ်ႉပိူဝ်ႈသင် ၼႆၶႃႈၼေႃႈ။ Why ၼႆၵေႃႈ တေပဵၼ် ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈသင်ၼႆႉ ၵႂၢမ်းထႆး ပိူၼ်ႈႁွင်ႉဝႃႈၸိူင်ႉႁိုဝ် ၼႆၶႃႈၼေႃႈ။ ၵႂၢမ်းထႆးၼႆႉ တေတႅမ်ႈဝႃႈ เพราะอะไร ၼႆၶႃႈၼေႃႈ၊ ယွၼ်ႉပိူဝ်ႈသင် ၼႆၶႃႈၼေႃႈ၊ เพราะอะไร ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ เพราะอะไร ၼႆၵေႃႈ ၵဵဝ်ႇၵပ်းဝႃႈ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈသင်လႄႈ ပဵၼ်ၸိူင်ႉၼၼ်ၸိူင်ႉၼႆ ၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ သူဢမ်ႇႁၵ်ႉႁဝ်း ၸိူင်ႉၼၼ်ၵေႃႈ တေဝႃႈ เพราะอะไรถึงไม่รักเรา ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပေႃးမေႃလၢတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆၵေႃႈ တေဝႃႈ เพราะอะไร ၼႆၶႃႈၼေႃႈ။ เพราะอะไร เป็นอย่างนี้ เป็นอย่างนู้น ၼႆၶႃႈၼေႃႈ။ ၵေႃႈ မိူၼ်ၸိူင်ႉဝႃႈ ယွၼ်ႉပိူဝ်ႈသင်ၼႆၵေႃႈ တေဝႃႈ เพราะอะไร ၼႆၶႃႈၼေႃႈ။ เพราะ ၼႆၵေႃႈ ယွၼ်ႉပိူဝ်ႈၼၼ်ႉၼႆၶႃႈၼေႃႈ။ อะไร ၼႆ ဢီႈသင်ၼႆၶႃႈၼေႃႈ။ อะไร ဢၼ်ၼႆႉၵေႃႈ တေပဵၼ်ဢီႈသင်ၼႆ။ เพราะอะไร ၼႆၵေႃႈ တေပဵၼ်ယွၼ်ႉပိူဝ်ႈသင်ၼႆၶႃႈ။ မၼ်းတေဢၢၼ်ႇလေႃးၵၼ်တင်းမူတ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းတေဢၢၼ်ႇတင်းၵေႃႈ လေႃးၵၼ်တင်းမူတ်းဝႃႈ เพราะ ၼႆၶႃႈၼေႃႈ။ เพราะ ၼႆၶႃႈၼေႃႈ။ မၼ်းတေဢၢၼ်ႇဢွၵ်ႇဝႃႈ เพราะอะไร ၼႆၶႃႈၼေႃႈ။ เพราะ ၼႆၶႃႈ။ เพราะ ၼႆ ႁဵတ်းၸိူင်ႉႁိုဝ်ပဵၼ်မႃးၼႆ မၼ်းၵေႃႈတေပဵၼ် ဢဝ် เพราะ ၼႆ မႃးသႂ်ႇၼႂ်းၵၢင်မၼ်းၼႆၶႃႈၼေႃႈ။ ပေႃးဝႃႈဢၼ်ၼႆႉလၢႆလၢႆၼႆၶႃႈၼေႃႈ၊ ပေႃးဝႃႈသၢမ်တူဝ်ၼႆႉလၢႆလၢႆၼႆ မၼ်းတေပဵၼ် เราะ ၼႆၶႃႈၼေႃႈ။ สระเอาะ ၼႆၶႃႈၼေႃႈ၊ สระเอาะ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် สระเอาะ สระเอาะ ၼႆၶႃႈၼေႃႈ၊ เราะ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇဢၼ်ၼႆႉ เราะ ၼႆၶႃႈ၊ ပေႃးဝႃႈႁဝ်းၶႃႈဢဝ် มอม้า သႂ်ႇတီႈ တႅၼ်းတီႈ รอเรือ ၼႆၵေႃႈ တေပဵၼ် เมาะ ၼႆၶႃႈၼေႃႈ၊ တေပဵၼ် เมาะ ၼႆၶႃႈ။ ဝႃႈသႂ်ႇဢၼ် เมาะ ဢၼ်ၼႆႉၵေႃႈ တေပဵၼ် เมาะ ၼႆၶႃႈၼေႃႈ။ ပေႃးဝႃႈဢဝ် กอไก่ တေပဵၼ် เกาะ ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ဢဝ် นอหนู သႂ်ႇၼႆၵေႃႈ တေပဵၼ် เนาะ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢဝ် รอเรือ သႂ်ႇမိူၼ်ၵဝ်ႇၼႆၶႃႈ တေပဵၼ် เราะ ၼႆၶႃႈၼေႃႈ။ ယဝ်ႉၵေႃႈ เราะ เราะ ဢၼ်ၼႆႉ ႁဝ်းၶႃႈၵေႃႈဢဝ် พะ မႃးသႂ်ႇထႅင်ႈတီႈၼႂ်းမၼ်းတီႈၼႆႈၼႆၵေႃႈ တေပဵၼ် เพราะ ၼႆၵႂႃႇၵမ်းလဵဝ်ၼႆၶႃႈ။ เพราะ เพราะอะไร ၼႆၶႃႈၼေႃႈ။ เพราะอะไร ၵေႃႈတေပဵၼ်ဝႃႈ ယွၼ်ႉပိူဝ်ႈသင်ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းၶႂၢမ်းထၢမ်ထီႉႁူၵ်းၼႆၶႃႈၼေႃႈ။ မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် HOW how ၼႆၶႃႈၼေႃႈ။ How ၼႆ ၵမ်ႈၽွင်ႈၵေႃႈ တေယၢမ်ႈလဵၼ်းဢင်းၵိတ်ႉမႃးယူႇၼႂ်းႁူင်းႁဵၼ်းၼႃႇ ၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈ ၵႂၢမ်းထႆးၼႆႉ တေထၢမ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတႅၵ်ႈၼိူင်းၵၼ်ၸွမ်း လိၵ်ႈတႆး လိၵ်ႈထႆး ၼႆၶႃႈၼေႃႈ၊ ဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉ how ၼႆၶႃႈ။ How ၼႆၵေႃႈ တေထၢမ်ဝႃႈ ၸိူင်ႉႁိုဝ် ႁဵတ်းႁိုဝ်ၼႆၶႃႈၼေႃႈ။ How ၼႆၶႃႈၼႃႇ၊ ဢွၵ်ႇသဵင်ဝႃႈ how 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 ၼႆၶႃႈၼေႃႈ။ တီႈပွင်ႇၵႂၢမ်းတႆးႁဝ်းၵေႃႈ တေဝႃႈ ၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ၊ ႁဵတ်းႁိုဝ်ၼႆၶႃႈၼေႃႈ။ ၵေႃႈ how ၼႆၵေႃႈ တေပဵၼ်ဝႃႈ อย่างไร ၼႆႉ ทำอย่างไร ၼႆႉ how you do ၼႆႉ ၵေႃႈတေထၢမ်ဝႃႈ อย่างไร ၼႆၶႃႈၼေႃႈ။ อย่างไร ၼႆၵေႃႈ ၸိူင်ႉႁိုဝ် หมายถึง လၢႆးႁဵတ်းလၢႆးသၢင်ႈ ႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၵေႃႈတေပဵၼ်ဝႃႈ อย่างไร ၼႆၶႃႈ၊ อย่างไร ၵေႃႈ HOW how ၼႆၶႃႈၼေႃႈ။ ၵေႃႈ อย่างไร ႁဵတ်းၸိူင်ႉႁိုဝ်ၼႆ ဢၼ်ၼၼ်ႉႁဵတ်းၸိူင်ႉႁိုဝ် ဢၼ်ၼႆႉႁဵတ်းၸိူင်ႉႁိုဝ်ၼႆ ทำอย่างไร ၼႆၵေႃႈ မိူၼ်ၸိူင်ႉႁဝ်းၶႃႈဝႃႈ ၶႂ်ႈထၢမ်ဝႃႈ คุณทำอย่างไร ၼႆ ทำอย่างไร ၼႆ ႁဝ်းၶႃႈၵေႃႈတေလႆႈသႂ်ႇ ၵမ်းၵွၼ်ႇၶႃႈၼေႃႈ။ ပေႃးဝႃႈႁဵတ်းၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈၵေႃႈတေလႆႈသႂ်ႇဝႃႈ ทอำ ทำ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ทำอย่างไร ၼႆၶႃႈ။ ทำอย่างไร ၼႆ ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ทำอย่างไร ၼႆၶႃႈၼေႃႈ၊ ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ อย่าง ၼႆႉ မၼ်းတေမီး ออ่าง တၢင်းၼႃႈမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ ႁဝ်းၶႃႈဢမ်ႇသႂ်ႇ ออ่าง တီႈၼႆႈၼႆႉ မၼ်းတေပဵၼ် อย่างไร ၼႆၶႃႈၼေႃႈ။ อย่างไร ၼႆၶႃႈ ပဵၼ် อย่าง ၶႃႈၼႃႇ อย่าง ၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇသႂ်ႇ หอหีบ ဢမ်ႇသႂ်ႇ ออ่าง ၼႆၶႃႈၼေႃႈ။ ပေႃးႁဝ်းၶႃႈသႂ်ႇ ออ่าง ၼႆၵေႃႈ တေပဵၼ် อย่าง ၼႆၶႃႈၼေႃႈ။ อย่าง ၼႆၶႃႈၼေႃႈ၊ ไม้เอก อย่าง ၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇသႂ်ႇ ไม้เอก တီႈၼႆႈၼႆၵေႃႈ တေပဵၼ် ยาง ၼႆၶႃႈၼေႃႈ။ ႁဝ်းၶႃႈၵေႃႈသႂ်ႇ ဢၼ်ၼႆႉၵေႃႈ တေပဵၼ် อย่าง ၼႆၶႃႈ၊ อย่างไร ၼႆၶႃႈၼေႃႈ၊ อย่างไร ၼႆၶႃႈၼေႃႈ။ ဢၼ် ဢေႃးဢၢင်ႇၼႆႉ ပေႃးဝႃႈမၼ်းယူႇတၢင်းၼႃႈပိူၼ်ႈၸိူင်ႉၼႆၼႆႉ မၼ်းတေယူႇၵပ်းယေႃးယၵ်းၵမ်ႈၼမ်ၵူၺ်းၼႆၶႃႈၼေႃႈ။ ဢမ်ႇယူႇၸွမ်းတူဝ်ဢိုၼ်ႇ တူဝ်တၢင်ႇဢၼ်ၼႆၶႃႈၼေႃႈ။ မၼ်းတေယူႇၸွမ်းယေႃးယၵ်းၼႆၶႃႈ။ ပေႃးဝႃႈယူႇၼႆၵေႃႈ တေမီးဢေႃးဢၢင်ႇၼႆၶႃႈၼႃႇ ယူႇၼႆၶႃႈၼေႃႈ။ ယၢင်ႇၼႆၵေႃႈ တေမီးဢၼ်ၼႆႉတင်းမူတ်းၼႆၶႃႈၼေႃႈ။ ယၢင်ႇၼႆၶႃႈၼေႃႈ တွင်းဢဝ်ၵေႃႈလႆႈၼႆၶႃႈၼေႃႈ။ ယႃႇပေၵႂႃႇသုၵ်ႉသၵ်ႉၸႂ် ၸွမ်းမၼ်းဝႃႈမၼ်းသုၵ်ႉသၵ်ႉၼႃႇၼႆၼၼ်ႉၶႃႈၼႃႇ ၵေႃႈႁဝ်းၵေႃႈတွင်းလိပ်းဢဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈတႅမ်ႈယၢင်ႇၼႆ ယၢင်ႇတီႈလႂ်ၵေႃႈ ဢဝ်ဢၼ်ၼႆႉတႅမ်ႈလႆႈၼႆၶႃႈၼေႃႈ။ ယၢင်ႇရႆ ယၢင်ႇၼူၼ်ႉ ယၢင်ႇၼီႈ ယၢင်ႇၼၼ်ႉ ၵေႃႈၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈဢဝ်ဢၼ်ယၢင်ႇဢၼ်ၼႆႉတႅမ်ႈၼႆၶႃႈၼေႃႈ။ ရႆၼႆၶႃႈ ရႆၼႆႉ ဢၼ်ၼႆႉၶႃႈၼေႃႈ။ ယၢင်ႇရႆ ၶုၼ်ထမ်းယၢင်ႇရႆ ပႆယၢင်ႇရႆၼႆၶႃႈၼေႃႈ။ မႃးယၢင်ႇရႆၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်မႃး ႁဵတ်းၸိူင်ႉႁိုဝ်ၵႂႃႇ ၵိၼ်ယၢင်ႇရႆၼႆၵေႃႈ ႁဵတ်းၸိူင်ႉႁိုဝ်ၵိၼ်ၼႆၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶဝ်တေတႅမ်ႈဝႃႈၵိၼ်ၼႆၵေႃႈ ၵေႃႉၵႆႇၵႃႉတၢင်ႇၼႃႉၽႅတ်ႈၵိၼ်ၼႆၶႃႈၼေႃႈ။ ၵိၼ်ယၢင်ႇရႆၼႆၵေႃႈ ၵိၼ်ၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ၵိၼ်ယၢင်ႇရႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႃႉတၢင်ႇၼႃႉ ၵေႃဢီႈၼေႃၼႆၶႃႈၼေႃႈ။ ၵိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵိၼ်ယၢင်ႇရႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးၵႂၢမ်းထၢမ်ထီႉၸဵတ်းၼႆၶႃႈၼေႃႈ။ ဢမ်ႇၸႂ်ႈၵႂၢမ်းထၢမ်ၼႆၶႃႈၼေႃႈ။ ဢၼ်တီႈဝႃႈ ႁဝ်း မိူဝ်ႈၵႆႈၼၼ်ႉၶႃႈၼေႃႈ ႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေမီးတႅမ်ႈပဵၼ်ပွင်ႇၵႂၢမ်းဝႃႈ how you come ၼႆၶႃႈ။ How you come ၼႆၶႃႈ။ How you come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  ၼႆၵေႃႈ မိူၼ်ၸိူင်ႉဝႃႈ တူၵ်းၸႂ်ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းႁဵတ်းသင်ယူႇလႄႈ မီးတႆးၵေႃႉမႃး Oh, how you come here? How you come ၼႆၵေႃႈ How you come ၼႆၵေႃႈ မႃးၸိူင်ႉႁိုဝ်ၼႆ မႃးႁဵတ်းၸိူင်ႉႁိုဝ်မႃးၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဵတ်းၸိူင်ႉႁိုဝ်မႃးၽႅဝ်တၢင်းၼႆႉလႃႇၼႆ မွၵ်ႈၼၼ်ႉၼႆၶႃႈၼေႃႈ။ မႂ်းႁဵတ်းၸိူင်ႉႁိုဝ်မႃးၼႆၶႃႈၼေႃႈ။ ႁဝ်း ၼႆႉၵေႃႈတေပဵၼ်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ယူႇ ဢၼ်ၼႆႉတႄႉၵေႃႈပဵၼ် မႂ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ၵမ်း COME ၶမ်း ဢၼ်ၼႆႉၵေႃႈတေပဵၼ်ဝႃႈမႃးၼႆၶႃႈၼေႃႈ။ ပေႃးဝႃႈတီႈတႄႉၼႆႉၵေႃႈ ႁဝ်းၶႃႈတေမႃးတႅၵ်ႈၸႅၵ်ႇဢွၵ်ႇၵႂႃႇဝႃႈတေပဵၼ် ယူႇ ၼႆၶႃႈ မႂ်းၼႆၶႃႈၼေႃႈ။ မႂ်းၼႆႉ ဢွၼ်တၢင်းၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ ႁဝ်း ၼႆၶႃႈၼေႃႈ။ ယဝ်ႉၵေႃႈ မႃးၼႆၶႃႈၼေႃႈ။ ၵေႃႈပဵၼ် မႂ်းႁဵတ်းၸိူင်ႉႁိုဝ်မႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵႂၢမ်းထႆး တေႁွင်ႉဝႃႈၸိူင်ႉႁိုဝ်ၼႆၼၼ်ႉၵေႃႈ တီႈၼႆႈတေပဵၼ်ဝႃႈ ယူႇ ၼႆၼၼ်ႉၵေႃႈ တေဝႃႈ ၶုၼ် ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သူ ၼႆၵေႃႈ တေႁွင်ႉဝႃႈ ၶုၼ် ၼႆၶႃႈၼေႃႈ။ ၵႂၢမ်းဢၼ်ယိင်ႈငႄႈဢိတ်းၼိုင်ႈၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉ ၶုၼ် ၼႆ ၶုၼ်ၵူႈၵေႃႉၼႆၶႃႈၼေႃႈ။ ၶုၼ်မႃးယၢင်ႇရႆ ၼႆၶႃႈၼေႃႈ။ မႂ်းႁဵတ်းၸိူင်ႉႁိုဝ်မႃးၼႆၵေႃႈ တေထၢမ်ဝႃႈ ၶုၼ် ၼႆၶႃႈ မႃးယၢင်ႇရႆ ၼႆၶႃႈၼေႃႈ။ ၶုၼ်မႃးယၢင်ႇရႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈတႆးၵေႃႈ တႅမ်ႈဝႆႉပၼ်ၼႆၶႃႈၼေႃႈ။ ဢေႃႈၶႃႈ ၶုၼ်မႃးယၢင်ႇရႆ ၵေႃႈ ႁဵတ်းၸိူင်ႉႁိုဝ်မႃးၼႆၶႃႈၼေႃႈ။ ၶီႇမေႃႇတေႃႇသၢႆးမႃး ၶီႇလူတ်ႉမႃး ဢမ်ႇၼၼ်ၵေႃႈ ပႆမႃး ၸိူင်ႉၼၼ်ၵေႃႈမီးၼႆၶႃႈၼေႃႈ။ ၶႃႈ ၶုၼ်မႃးယၢင်ႇရႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၵႂၢမ်းထၢမ်ထီႉၸဵတ်းၼႆၶႃႈၼေႃႈ။ ၵဵဝ်ႇၵပ်းၵႂၢမ်းထၢမ်ဢၼ်ၼႆႉၼႆႉၵေႃႈ တေပဵၼ် how long ၼႆၶႃႈၼေႃႈ။ How long ၼႆၶႃႈ။ How long ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလိၵ်ႈတႆး တေတႅမ်ႈဝႆႉၶႃႈၼေႃႈ။ How ၼႆၶႃႈၼေႃႈ။ ယဝ်ႉၵေႃႈ long How long ဢၼ်ၼႆႉၵေႃႈ တေပဵၼ်ပွင်ႇဝႃႈ how ၼႆႉၵေႃႈ တေပဵၼ်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဝႃႈ LONG long ၼႆႉၵေႃႈ long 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 ၼႆၶႃႈၼေႃႈ။ How long ၼႆၶႃႈၼေႃႈ။ Long ၼႆႉ တေပဵၼ်ဝႃႈ ယၢဝ်းၼႆၶႃႈၼေႃႈ။ ယၢဝ်းၼႆၶႃႈ။ ၶႂၢမ်းယၢဝ်း တၢင်းယၢဝ်းၼႆၶႃႈၼေႃႈ။ How long ၼႆၵေႃႈ how long ၼႆၵေႃႈ တေပဵၼ် ယၢဝ်းၵႃႈႁိုဝ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးၵဵဝ်ႇၵပ်းၶၢဝ်းယၢမ်းၼႆၵေႃႈ မၢင်ပွၵ်ႈၵေႃႈ တေပွင်ႇၵႂၢမ်းဝႃႈ ပွင်ႇဝႃႈ ႁိုင်ၵႃႈႁိုဝ်ၼႆၶႃႈၼေႃႈ။ ႁိုင်ၵႃႈႁိုဝ်ယဝ်ႉၼႆၶႃႈၼေႃႈ။ How long ၼႆၶႃႈၼေႃႈ။ How long ၼႆၶႃႈ။ တေဝႃႈ ယၢဝ်းၵႃႈႁိုဝ် ႁိုင်ၵႃႈႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၵေႃႈ ယၢဝ်းၼႆၵေႃႈ တေပဵၼ် ယႃႉၼႆၶႃႈၼေႃႈ။ ယေႃးယၵ်းၼႆၶႃႈ။ ပွတ်းၼႆၶႃႈၼေႃႈ။ ဝႃႉၽႅတ်ႈၼႆၶႃႈၼေႃႈ။ ယၢဝ်းၼႆၶႃႈၼေႃႈ။ ဢၼ်ၼႆႉပဵၼ် ယၢဝ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် ထေႃးထႁၢၼ် သရဢဝ်ၼႆၶႃႈၼေႃႈ။ ထေႃးဢဝ်ထဝ်ႈၼႆၶႃႈၼေႃႈ။ ပေႃးဢမ်ႇပႃးထႁၢၼ်ၼႆ မၼ်းပဵၼ် ဢေသႂ်ႇတၢင်းၼႃႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ သရဢ သရဢႃ ဢၼ်ၼႆႉၼႆၶႃႈၼေႃႈ။ ပွင်ၵၼ်သွင်ဢၼ်ၼႆႉႁေ မီးၼႂ်းၵၢင်ပဵၼ်ဢေႃးဢၢင်ႇၼႆႉ တေပဵၼ်သရဢဝ်ၼႆၶႃႈၼေႃႈ။ သရဢဝ်ၼႆၶႃႈ။ ႁဝ်းဢဝ်ထေႃးထႁၢၼ်မႃးသႂ်ႇၼႂ်းၵၢင်ၵေႃႈ တေပဵၼ်ထဝ်ႈၼႆၶႃႈၼေႃႈ။ ထဝ်ႈ ယဝ်ႉၵေႃႈ သႂ်ႇမႆႉဢဵၵ်ႇတၢင်းၼိူဝ်ၵေႃႈ တေပဵၼ်ထဝ်ႈၼႆၶႃႈၼေႃႈ။ ယၢဝ်းထဝ်ႈရႆၼႆႉ ထဝ်ႈရႆၼႆႉၵေႃႈ ၵႃႈႁိုဝ်ၼၼ်ႉၶႃႈၼေႃႈ။ ယၢဝ်းထဝ်ႈရႆ ထဝ်ႈရႆၼႆႉ ၵႃႈႁိုဝ်ၶႃႈၼေႃႈ။ ยาวเท่าไหร่ ၼႆၶႃႈၼေႃႈ။ ยาวเท่าไหร่ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ယၢဝ်းၵႃႈႁိုဝ် ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ หน้าอาบบอด หน้าแพทย์ชำนาญ นาน ၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈတေပဵၼ် นาน ၼႆၶႃႈၼေႃႈ။ ယဝ်ႉၵေႃႈ เท่าไหร่ ၼႆၵေႃႈ ၵႃႈႁိုဝ် ၼႆမိူၼ်ၵၼ် ၼႆၶႃႈၼေႃႈ။ ยาวเท่าไหร่ ၼႆၶႃႈၼေႃႈ။ ယဝ်ႉၵေႃႈ นานเท่าไหร่ ၼႆၶႃႈၼေႃႈ။ ၵဵဝ်ႇၵပ်း တၢင်းယၢဝ်းၶွင်ဢီႈသင်သေဢမ်ႇဝႃႈ မၼ်းယၢဝ်းၵႃႈႁိုဝ် ယၢဝ်းလၢႆပေႇလၢႆဝႃး ၸိူင်ႉၼၼ်ၶႃႈၼေႃႈ။ လၢႆမီႇတႃႇ ၸိူင်ႉၼၼ်ၵေႃႈ ၵဵဝ်ႇၵပ်းတၢင်းယၢဝ်းၼႆႉၵေႃႈ တေၸႂ်ႉ ၵႂၢမ်းထၢမ်တီႈဝႃႈ how long ၼႆၶႃႈၼေႃႈ။ How long ၼႆၶႃႈၼေႃႈ။ How long ၼႆၶႃႈၼေႃႈ။ ယဝ်ႉၵေႃႈ ၵႂၢမ်းထၢမ်ထီႉပႅတ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် how much ၼႆၶႃႈၼေႃႈ။ How much, how much ၼႆၶႃႈၼေႃႈ။ မၼ်းတေမီးသဵင် CH ၼႆၶႃႈၼေႃႈ။ သဵင် ၶျေႃး ၶႃႈႁွပ်ႇ ၼႆၶႃႈၼေႃႈ။ ၶႃႈႁွပ်ႇ ၼႆၶႃႈၼေႃႈ။ ၶျ ၼႆၶႃႈၼေႃႈ။ ၶျ ၼႆၶႃႈၼေႃႈ။ How much ၼႆၶႃႈၼေႃႈ။ How much ပဵၼ် ဢၼ်ၼႆႉၵေႃႈ တေထၢမ်တၢင်းၼမ် ၼႆၶႃႈၼေႃႈ။ မွၵ်ႈၵႃႈႁိုဝ် ၼႆၶႃႈၼေႃႈ။ မွၵ်ႈၵႃႈႁိုဝ် ၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼမ်ၵႃႈႁိုဝ် ၼႆၶႃႈၼေႃႈ။ မွၵ်ႈၵႃႈႁိုဝ် တၢင်းၼမ်ၵႃႈႁိုဝ်။ ဢၼ်ၼႆႉ how much ၼႆႉ မၼ်းၸႂ်ႉတီႈလႂ်ၼႆ မၼ်းတေမီးလၢႆတူဝ် ၼႆၶႃႈၼေႃႈ။ ဝႃႈၵႃႈႁိုဝ် တၢင်းၼမ်ၵႃႈႁိုဝ် ၼႆၼႃႇၶႃႈၼႃႇ။ How much ၼႆၼႆႉ ပိူၼ်ႈတေၸႂ်ႉၵဵဝ်ႇၵပ်းငိုၼ်း ၼႆၶႃႈၼေႃႈ။ ၵဵဝ်ႇၵပ်းငိုၼ်း how much ၼႆၶႃႈၼေႃႈ။ How much you sell ၼႆၶႃႈၼေႃႈ။ ၵေႃႈၶၢႆၵႃႈႁိုဝ် ၼႆၸိူင်ႉၼၼ်ၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ၼမ်ႉဝႃႈ ၼမ်ႉမၼ်းဝႃႈ ပဵၼ်ဢၼ်လဵၵ်ႉလဵၵ်ႉ ဢၼ်ဢၢၼ်ႇဢမ်ႇလႆႈၼၼ်ႉ ၼႆၶႃႈၼေႃႈ။ မိူၼ်ၸိူင်ႉသၢႆးဝႃႈ ႁိၼ် ၵွၼ်ႈႁိၼ်ဝႃႈ ဢၼ်လဵၵ်ႉလဵၵ်ႉ ၸိူင်ႉၼၼ်ၼၼ်ႉ ဢၼ်မၼ်းၼပ်ႉဢမ်ႇလႆႈၼၼ်ႉ ၼႆၶႃႈၼေႃႈ။ မဵတ်ႉႁိၼ် မဵတ်ႉသၢႆး မဵတ်ႉငႃးဝႃႈ ၸိူင်ႉၼႆ ပဵၼ်ထူင် ပဵၼ်ထူင် ၸိူင်ႉၼၼ်ၼၼ်ႉ ပိူၼ်ႈတေဢမ်ႇၼပ်ႉပဵၼ်မဵတ်ႉမၼ်းလႆႈ ၼႆၶႃႈၼေႃႈ။ မၼ်းၼမ်ၼႃႇဢလႃးၼႆ ပိူၼ်ႈၵေႃႈတေထၢမ်ဝႃႈ how much ၼႆ ၸႂ်ႉ how much ၼႆ ထၢမ်ပဵၼ် ၸိူင်ႉၼႆ ထၢမ် ၼႆၶႃႈၼေႃႈ။ တေပဵၼ်မွၵ်ႈ ၼႆၶႃႈၼေႃႈ။ မွၵ်ႈၵႃႈႁိုဝ် မွၵ်ႈၵႃႈၼၼ်ႉ မွၵ်ႈၵႃႈၼႆႉ ၼႆၶႃႈၼေႃႈ။ ဢမ်ႇမီး ဢၼ်တၢႆတူဝ် ၼႆၶႃႈၼေႃႈ။ ဝႃႈ 100 ၵေႃႈ 100 တဵမ် ၸိူင်ႉၼၼ် တေဢမ်ႇမီး ၼႆၶႃႈၼေႃႈ။ 200 ၵေႃႈ 200 ၸိူင်ႉၼၼ် ဢမ်ႇမီး။ ဢၼ်ၼႆႉၵေႃႈ တေပဵၼ်မွၵ်ႈၵႃႈႁိုဝ်ၼႆ ဢဝ် မွၵ်ႈတီႈႁဝ်းလၢမ်းလၢမ်းဢဝ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉၵႂၢမ်းထၢမ်တီႈဝႃႈ how much ၼႆၶႃႈၼေႃႈ။ ၵေႃႈၵဵဝ်ႇၵပ်းၼမ်ႉဝႃႈ သိင်ႇၶွင်တီႈဢၼ်ဢမ်ႇယိပ်းမႃးၸႂ်ႉတိုဝ်း ပဵၼ်ၼမ်ႉပဵၼ်တူဝ်လႆႈၼႃႇ ယိပ်းမႃးလႆႈပဵၼ်ၶိုၼ်ႈပဵၼ်ဢၼ် ၸိူင်ႉၼၼ်ၼၼ်ႉ ၵေႃႈတေၸႂ်ႉပဵၼ် how much ၼႂ်းၵႂၢမ်းထၢမ်ဢၼ်ၼႆႉထၢမ် ၼႆၶႃႈၼေႃႈ။ ဝႃႈမွၵ်ႈၵႃႈႁိုဝ် ၼႆၶႃႈၼေႃႈ။ ၵေႃႈ how much ၼႆၵေႃႈ เท่าไหร่ ၼႆၶႃႈၼေႃႈ။ เท่าไหร่ ၼႆၶႃႈၼေႃႈ။ မွၵ်ႈၵႃႈႁိုဝ်ၼႆၵေႃႈ တေဝႃႈ เท่าไหร่ ၼႆၶႃႈၼေႃႈ။ ၼၼ်ႉၶႃႈၼေႃႈ။ ယဝ်ႉၵေႃႈ ปริมาณเท่าไหร่ ၼႆၶႃႈၼေႃႈ။ ประมาณเท่าไหร่ ၼႆၶႃႈၼေႃႈ။ မၢင်ဢၼ်ၵေႃႈ တေဝႃႈ ประมาณเท่าไหร่ ၼႆၶႃႈ။ ปริมาณเท่าไหร่ ปริมาณၼႆၵေႃႈ ပွင်ႇဝႃႈ တၢင်းၼမ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေၵိၼ်ၼမ်ႉၼႆ ၵိၼ်ယႃၸိူင်ႉၼႆၶႃႈၼေႃႈ။ မၼ်းတေပဵၼ်ၼမ်ႉၸိူင်ႉၼၼ်ၼၼ်ႉ ပိူၼ်ႈတေဝႃႈ ปริมาณเท่านี้เท่านี้ ၼႆၶႃႈၼေႃႈ။ ปริมาณ ၼႆၶႃႈၼေႃႈ။ ယႃႇပေၵိၼ်ၼမ်ၵိၼ်ၵႄႇ ၸိူင်ႉၼၼ် ပိူၼ်ႈၵေႃႈတေၼပ်ႉပၼ်ၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂၢမ်းထႆးၵေႃႈ တေတႅမ်ႈဝႃႈ เท่าไหร่ ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် ปริมาณเท่าไหร่ ၼႆၶႃႈၼေႃႈ။ ปริมาณเท่าไหร่ ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ป ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ร อิ ริ ၼႆၶႃႈၼေႃႈ။ ปริ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ม อาบอด น เณร ศาสตร์ ၼႆၶႃႈၼေႃႈ။ น เณร ၼႆၶႃႈၼေႃႈ။ ปริมาณ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလၢတ်ႈၽိတ်းတီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတႅမ်ႈၸိူင်ႉၼႆၶႃႈၼေႃႈ။ ป ၼႆၶႃႈ ริ มาณ เท่าไหร่ ၼႆၶႃႈၼေႃႈ။ ปริมาณเท่าไหร่ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၸႅၵ်ႇတူဝ်မၼ်းဢွၵ်ႇ ၼႆၶႃႈၼေႃႈ။ ပေႃးမၼ်းတႅမ်ႈတိတ်းတိတ်းယၢဝ်းၵၼ်ၵႂႃႇၸိူင်ႉၼႆ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ปริมา น เท่าไหร่ ၸိူင်ႉၼၼ် ဢမ်ႇဢၢၼ်ႇ ၼႆၶႃႈၼေႃႈ။ ၵေႃႈတေဢၢၼ်ႇဝႃႈ ม อาบอด หน้าแพทย์ หน้า တူဝ်ၼႆႉၼႆႉ တေမႃး ศาสตร์ ၵပ်း ม อา ၼႆၶႃႈၼေႃႈ။ ၵေႃႈတေပဵၼ် ปริมาณ ၼႆၶႃႈၼေႃႈ။ เท่าไหร่ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈႁူႉဝႃႈ ပိူၼ်ႈၸႅၵ်ႇၽႄထႅဝ်မၼ်းၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈတေလႆႈဢၢၼ်ႇၼင်သိုဝ် ဢၢၼ်ႇလိၵ်ႈထႆးၼမ်ၼမ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ထွမ်ႇၵႂၢမ်းထႆး ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇတူၺ်းဝီႇတီႇဢူဝ်ႇ တူၺ်းၸိူင်း ၼႆၶႃႈၼေႃႈ။ တီႈဢၼ်ပိူၼ်ႈတႅမ်ႈပဵၼ် မီးသႃႇတၼ်းထူဝ်း ၸိူင်ႉႁိုဝ်ၶႃႈလႃႇၼေႃႈ။ တႅမ်ႈၵႂၢမ်းတီႈပွင်ႇမၼ်းဝႆႉ ပဵၼ်ၵႂၢမ်းထႆး တၢင်းတႂ်ႈမၼ်း ၼႆၶႃႈၼေႃႈ။ ဢေႃႈၶႃႈ တေမီးသပ်း ၼႆၶႃႈၼေႃႈ။ သပ်းထႆး ၼႆၶႃႈၼေႃႈ။ သပ်းတႆႇတိူဝ်ႇ ၼႆၶႃႈၼေႃႈ။ တေပဵၼ်လိၵ်ႈထႆး ၼႆၶႃႈၼေႃႈ။ ၼႂ်းၸိူင်းၸိူဝ်းၼၼ်ႉ ၸိူင်းၾရင်ႇ ၸိူင်းဢင်းၵိတ်ႉ ဢၼ်ပဵၼ်လိၵ်ႈထႆးသေ တႅမ်ႈဝႆႉတၢင်းတႂ်ႈမၼ်းၵေႃႈ တေမီးတင်းၼမ် လၢႆးၵႂၢမ်းဢင်းၵိတ်ႉ ယဝ်ႉၵေႃႈ တေမီးလိၵ်ႈထႆး ၶိုၼ်ႈပၼ်တၢင်းတႂ်ႈမၼ်း ၼႆၶႃႈၼေႃႈ။ တူၺ်းၸွမ်းသေ ဢၢၼ်ႇၸွမ်း ဝၼ်းဢိတ်းဢိတ်းၼႆၶႃႈၼေႃႈ။ တေၸိူဝ်းမေႃၼႆၶႃႈၼေႃႈ။ ဢေႃႈၶႃႈ ၵၢၼ်ႁဵၼ်းၽႃႇသႃႇ ၽႃႇသႃႇၼိုင်ႈဢၼ်ၼႆႉၼႆၶႃႈၼေႃႈ တေလႆႈဢၢၼ်ႇလိၵ်ႈမၼ်းသေဢမ်ႇၵႃး တေလႆႈၵႂႃႇၽိုၵ်းလၢတ်ႈတေႃႇၵူၼ်းဢၼ်ပဵၼ်ၶဝ်မေႃၵႂၢမ်းဢၼ်ၼၼ်ႉၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေလႆႈထွမ်ႇၵႂၢမ်းၼႆၶႃႈၼေႃႈ။ ယဝ်ႉၵေႃႈ တူၺ်းၸိူင်းၼႆၶႃႈၼေႃႈ ၼႂ်းၽႃႇသႃႇဢၼ်ၼၼ်ႉၼႆၶႃႈၼေႃႈ။ ႁဝ်းၶႃႈတေၸိူဝ်းမေႃၼႆၶႃႈၼေႃႈ။ ယဝ်ႉၵေႃႈ လူင်းမိုဝ်းၶတ်းၸႂ်တႅမ်ႈပႃးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးၵႂၢမ်းထၢမ်တီႈ ၵဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် how many ၼႆၶႃႈၼေႃႈ။ How many ၼႆၶႃႈ။ How many ၼႆၶႃႈၼေႃႈ။ How many ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းၵႂၢမ်းထၢမ်ဝႃႈ လၢႆဢၼ်ၵႃႈႁိုဝ် ၵႃႈၼၼ်ႉၵႃႈၼႆႉၼၼ်ႉၶႃႈၼႃႇၼေႃႈ။ ၵူၺ်းမိူဝ်ႈၵႆႈ ဢၼ်တီႈပဵၼ် how much ဢၼ်ဝႃႈၼၼ်ႉ မၼ်းတေၸႂ်ႉပဵၼ်ဢၼ်ဢၢၼ်ႇဢမ်ႇလႆႈ ဢၼ်လႆႈလၢမ်းလၢမ်းဢဝ် မွၵ်ႈၼၼ်ႉမွၵ်ႈၼႆႉၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈႁဝ်းလၢတ်ႈၵႂႃႇၸင်းၼိူဝ်ၼၼ်ႉၶႃႈၼေႃႈ။ ၵေႃႈဢၼ်ဢၢၼ်ႇ ယိပ်းမႃးဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေၸႂ်ႉထၢမ်ဝႃႈ ပဵၼ်ဢၼ်မွၵ်ႈသိပ်းမွၵ်ႈသၢဝ်း ပဵၼ်လၢႆဢၼ် လၢႆပၢၵ်ႇ ၸိူင်ႉၼၼ်ၼၼ်ႉ ဢၼ်ၼပ်ႉလႆႈမၼ်းၼၼ်ႉ ႁဝ်းၶႃႈတေၸႂ်ႉၵႂၢမ်းထၢမ်တီႈဝႃႈ how many ၼႆႉ ဢၼ်ၼႆႉတႄႇငဝ်ႈသေထၢမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် how many ၼႆၶႃႈၼေႃႈ။ How many ၼႆႉ ၵႂၢမ်းတႆးႁဝ်းၶႃႈတေပွင်ႇဝႃႈ လၢႆဢၼ်ၼႆၶႃႈၼေႃႈ။ လၢႆၵေႃႉၼႆၶႃႈၼေႃႈ။ ပေႃးဝႃႈပဵၼ်ႁွင်ႈၼႆၵေႃႈ လၢႆႁွင်ႈၼႆၶႃႈၼေႃႈ။ ပေႃးဝႃႈပဵၼ်တူၼ်ႈမႆႉၼႆၵေႃႈ တေဝႃႈလၢႆတူၼ်ႈၼႆၶႃႈ။ ပေႃးဝႃႈပဵၼ်ႁိူၼ်းၼႆၵေႃႈ တေဝႃႈလၢႆလင်ၼႆၶႃႈၼေႃႈ။ မၼ်းၵေႃႈတေမီး how many ၼႆၶႃႈၼေႃႈ။ How many ၼႆႉ ဢၼ်ၼႆႉၵေႃႈတေပဵၼ် ၸႂ်ႉၵႂၢမ်းထၢမ်ဢၼ်ၼႆႉသေထၢမ်ၼႆၶႃႈၼေႃႈ။ How many day ၼႆႉၵေႃႈတေလၢႆဝၼ်းၼႆၶႃႈၼေႃႈ။ How many day, how many ၸိူင်ႉၶႃႈလႃႇ how many pen ၼႆႉၵေႃႈ ပေႃးပဵၼ်လၢႆဢၼ်ၼႆၶႃႈၼေႃႈ။ ၵမ်ၸိုမ်းၼႆၶႃႈၼေႃႈ။ How many pen ၼႆႉ ၵမ်ၸိုမ်းလၢႆဢၼ်။ How many chair ၼႆႉၵေႃႈ CHAIR, chair ၼႆႉၵေႃႈတေပဵၼ်တၢင်ႇၼင်ႈၼႆၶႃႈၼေႃႈ။ How many ၼႆႉ ပဵၼ်ၵဵဝ်ႇၵပ်းၵႂၢမ်းထၢမ်ဢၼ်ၼႆႉသေထၢမ်ၼႆၶႃႈၼေႃႈ။ တေမီးလၢႆဢၼ် လၢႆၵေႃႉ လၢႆၵူၼ်း လၢႆႁွင်ႈၼႆၶႃႈၼေႃႈ။ ပေႃးဝႃႈလၢႆၼႆၼၼ်ႉ ၵႂၢမ်းထႆးၶဝ်တေႁွင်ႉဝႃႈ ၵီႇၼႆၶႃႈၼေႃႈ။ ၵီႇဢၼ်ၼႆၶႃႈၼေႃႈ။ တေဝႃႈလၢႆဢၼ်ၼႆၵေႃႈ တေဝႃႈ ၵီႇဢၼ်ၼႆၶႃႈၼေႃႈ။ ပေႃးဝႃႈလၢႆၵေႃႉၼႆၵေႃႈ တေဝႃႈ ၵီႇၶူၼ်းၼႆၶႃႈၼေႃႈ။ ၵီႇၶူၼ်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ပေႃးဝႃႈပဵၼ်ႁွင်ႈၼႆၵေႃႈ လၢႆႁွင်ႈၼႆၵေႃႈ တေဝႃႈ ၵီႇႁွင်ႈၼႆၶႃႈၼေႃႈ။ ၵီႇႁွင်ႈၼႆၶႃႈၼေႃႈ။ ၵီႇႁွင်ႈၼႆၶႃႈ။ လၢႆဢၼ် လၢႆၵေႃႉ လၢႆၵူၼ်းၵေႃႈ တေႁွင်ႉဝႃႈ ၵီႇဢၼ် ၵီႇဢၼ် ၵီႇၶူၼ်း ၵီႇႁွင်ႈၼႆၶႃႈၼေႃႈ။ ၵီႇႁွင်ႈၼႆၶႃႈၼေႃႈ။ ၵီႇဢၼ်ၼႆၶႃႈၼေႃႈ။ ဢၼ်ၼႆႉ လႅဝ်ႉတႄႇ ဢၼ်မၼ်းတိတ်းတၢင်းလင်ၼႆၶႃႈၼေႃႈ။ ဢဝ်တႄႇဝႃႈ ဢၼ်မၼ်းၸွမ်းၵၼ်သွင်တူဝ်ၼၼ်ႉသေၼႆၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၵီႇဢၼ်ၼႆၶႃႈၼေႃႈ။ ပေႃးဝႃႈဢၼ်ၼႆႉႁွင်ႉဝႃႈ ၵီႇႁွင်ႈၼႆၶႃႈ။ ၵီႇႁွင်ႈၼႆၵေႃႈ ယူႇတီႈႁဝ်းလၢတ်ႈတေႃႇၵူႈဝၼ်းသေ တေပွင်ႇၸႂ်ၼႆၶႃႈၼေႃႈ။ သဵင်မၼ်းတေၽတ်ႉၽဵင်ႇၵၼ်ၵႂႃႇၸိူင်ႉၼၼ် မၢင်ပွၵ်ႈၼႆၵေႃႈ မၼ်းၵေႃႈတေတွႆႇတွႆႇၵၼ်သေၵႂႃႇၸိူင်ႉၼႆၼႆၶႃႈၼေႃႈ။ ၵီႇဢၼ် ၵီႇၶူၼ်းၼႆၶႃႈၼေႃႈ။ ၵီႇႁွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵေႃဢီၵီ မႆဢီၵီၼႆၶႃႈၼေႃႈ။ ယဝ်ႉၵေႃႈ ဢၼၽႅတ်ႈဢၼ်ၼႆၶႃႈၼေႃႈ။ ဢဝ်ဢၼ်သတ်းတၢင်းၼိူဝ်ၼႆႉ တွႆႇၵၼ်သေၽႅတ်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ၶေႃၼေႃၼႆႉတေပဵၼ်ၶူၼ်းၼႆၶႃႈၼေႃႈ။ ပေႃးဝႃႈဢမ်ႇမီးဢၼ် တူဝ်မႆႉႁၼ်ဢႃႇၵၢတ်ႇတၢင်းၼိူဝ်ၼၼ်ႉ မၼ်းတေဢမ်ႇၸႂ်ႈသတ်းၼႆၶႃႈၼေႃႈ။ မၼ်းတေ ၶေႃၼေႃၼႆႉတေပဵၼ်ၶူၼ်းၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ သင်ၸိူဝ်ႉဝႃႈဢမ်ႇမီးမႆႉႁၼ်ဢႃႇၵၢတ်ႇတၢင်းၼိူဝ်ၼႆၵေႃႈ မၼ်းၵေႃႈတေပဵၼ် ဢူၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ သင်ၸိူဝ်ႉဢဝ်မႆႉႁၼ်ဢႃႇၵၢတ်ႇတၢင်းၼိူဝ်ၼႆႉဢွၵ်ႇၼႆ တေပဵၼ်ဢူၼ်းၼႆၶႃႈၼေႃႈ။ ဢူၼ်းၼႆၶႃႈၼေႃႈ။ ဢူၼ်းၼႆၶႃႈ။ ႁဝ်းၶႃႈသႂ်ႇမႆႉႁၼ်ဢႃႇၵၢတ်ႇၵေႃႈ တေပဵၼ်ဢၼ်ၼႆၶႃႈ။ ဢၼၽႅတ်ႈ ပဵၼ်ၽႅတ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၵီႇဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵီႇၶူၼ်းၼႆၶႃႈ။ ဢၼ်ၼႆႉတေပဵၼ်ၵီႇႁွင်ႈၼႆၶႃႈၼေႃႈ။ ႁွင်ႈ ဢၼ်ၼႆႉတေပဵၼ်ႁွင်ႈ ဢၼ်ၼႆႉ ႁဝ်းၶႃႈၵေႃႈ ဢၼ်ၼႆႉၵေႃႈတေပဵၼ် ႁေႃႁိပ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢေႃဢၢင်ႇၼႆၶႃႈၼေႃႈ။ ငေႃငူးၼႆၶႃႈၼေႃႈ။ ႁႃႉႁွႆႈ ငႃႉၽႅတ်ႈ ၸမ်ႈတႂ်ႈႁွင်ႉၼႆၶႃႈၼေႃႈ။ ၵီႇႁွင်ႉၼႆၶႃႈ။ ဢၼ်ၼႆႉတေပဵၼ် ႁႃႉၼႆၶႃႈၼေႃႈ။ ဢေႃဢၢင်ႇၼႆႉ ပေႃးယူႇတၢင်းလင်ပိူၼ်ႈ ၼႂ်းၵၢင်ပိူၼ်ႈၸိူင်ႉၼႆ မၼ်းတေပဵၼ် ႁွႆႈတၢင်းတႂ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁႃႉၼႆၶႃႈၼေႃႈ။ ႁွႆႈၼႆၶႃႈၼေႃႈ။ ယဝ်ႉၵေႃႈ ငႃႉၽႅတ်ႈ ႁွင်ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမႆႉထူဝ်းတၢင်းၼိူဝ်ၼႆႉၵေႃႈ တေပဵၼ်ၸမ်ႈတႂ်ႈၶႃႈၼေႃႈ။ မႆႉထူဝ်းၼႆႉ တေမိူၼ်ၸမ်ႈတႂ်ႈၼႆၶႃႈၼေႃႈ။ ၵေႃႈတေပဵၼ်ႁွင်ႉၼႆၶႃႈၼေႃႈ။ မၼ်းၵေႃႈတေမႃးပဵၼ်ၵီႇႁွင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၵႂၢမ်းထၢမ် မႃးထႅင်ႈၵႂၢမ်းထၢမ်ထီႉ 10 ၼႆၶႃႈၼေႃႈ။ ဢၼ်ၼႆႉ what time ၼႆၶႃႈၼေႃႈ။ What time ၼႆၶႃႈ ၵေႃႈတေၵဵဝ်ႇၵပ်း ၶၢဝ်းယၢမ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈထၢမ်ၵဵဝ်ႇၵပ်းၶၢဝ်းယၢမ်းၼႆၶႃႈ တင်းသဵင်ႈၼႆႉ ႁဝ်းၶႃႈတေလႆႈၸႂ်ႉ what time ၼႆၶႃႈၼေႃႈ။ What time ၼႆၶႃႈ ထၢမ် ၶၢဝ်းယၢမ်းၼႆၶႃႈၼေႃႈ။ What time ၼႆႉ ၵဵဝ်ႇၵပ်းၶၢဝ်းယၢမ်းၼႆ ႁဝ်းၶႃႈတေလႆႈၸႂ်ႉဢၼ်ၼႆႉထၢမ်ၼႆၶႃႈၼေႃႈ။ What time ၼႆႉၵေႃႈ ၵႂၢမ်းတႆးႁဝ်းၶႃႈၵေႃႈ တေဝႃႈ ၶၢဝ်းယၢမ်းလႂ် မိူဝ်ႈလႂ် ၶၢဝ်းယၢမ်းလႂ် လၢႆၸူဝ်ႈမူင်း လၢႆမူင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉတီႈၼႆႈၼႆႉၵေႃႈ တေပဵၼ် What time is it? What time is it ၼႆၶႃႈၼေႃႈ။ What time is it ၼႆၶႃႈၼေႃႈ။ What time is it ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလၢတ်ႈဝႆးဝႆးၼႆၵေႃႈ တေပဵၼ် What time is it ၼႆၶႃႈၼေႃႈ။ ဢၼ်ပဵၼ် S ၼႆႉ တေမႃး မိူၼ်ၸိူင်ႉဝႃႈ သဵင်ၽတ်ႉမႃးပႃးတၢင်း IT တၢင်းလင်ၼႆႉၼႆႉ တေပဵၼ် sit ၼႆၶႃႈၼေႃႈ။ What time is it ၼႆၶႃႈၼေႃႈ။ ၵေႃႈ ယဝ်ႉၵေႃႈ လိၵ်ႈထႆးႁဝ်းၶႃႈ မႃးလိၵ်ႈတႆး လိၵ်ႈထႆးႁဝ်းၶႃႈ တေဝႃႈႁိုဝ်ၼႆၼၼ်ႉ ၵေႃႈတေပဵၼ် မိူဝ်ႈလႂ် လၢႆမူင်းၼႆၶႃႈၼေႃႈ လၢႆၼႃႇရီႇၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ What time is it ဢၼ်ၼႆႉၵေႃႈတေပဵၼ် ၵီႇမူင်းၼႆၶႃႈၼေႃႈ ၵီႇမူင်းၼႆၶႃႈ ၵီႇမူင်းၼႆၵေႃႈ တေပဵၼ် ၵီႇမူင်းၼႆၵေႃႈ တေပဵၼ် လၢႆမူင်းၼႆၶႃႈ ၶၢဝ်းယၢမ်းလႂ်ၼၼ်ႉၶႃႈၼေႃႈ။ တွၼ်ႈၼႆႉၵီႇမူင်းၼႆၵေႃႈ What time is it now ၼႆၶႃႈၼေႃႈ။ သႂ်ႇ now ၼႆၵေႃႈ တေပဵၼ်တွၼ်ႈၼႆႉၼႆၶႃႈ။ ပေႃးဝႃႈတွၼ်ႈၼႆႉၼႆ မိူဝ်ႈလဵဝ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ်တွၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၼႆၵေႃႈ တွၼ်ႈၼႆႉၼႆၵေႃႈ ၼႆႉၼႆႉ မိူဝ်ႈလဵဝ်ၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ တွၼ်ႈၼႆႉၼႆႉ မိူဝ်ႈလဵဝ်ၼႆႉၼႆၶႃႈၼေႃႈ။ တႃႉၼႆၶႃႈၼေႃႈ တေႃႇတဝ်ႇၼႆၶႃႈၼေႃႈ။ တႃႉႁွႆႈ ၼႃႉၽႅတ်ႈ တွၼ်ၼႆၶႃႈၼေႃႈ။ တွၼ်ႈ တွၼ်ႈၼႆၶႃႈၼေႃႈ။ တေႃႇဢေႃႈၼေႃႈ တွၼ်ႈၼႆၶႃႈ တွၼ်ႈ။ ပေႃးယူႇတၢင်းလင် ၼႂ်းၵၢင်ပိူၼ်ႈၼႆႉ မၼ်းတေပဵၼ်ႁွႆႈၼႆၶႃႈၼေႃႈ ဢေႃႈဢၢင်ႇၼႆၶႃႈၼႃႇ။ ၵေႃႈမၼ်းၵေႃႈတေပဵၼ် တေႃႇဢေႃႈၼေႃႈ တွၼ်ႈၼႆၶႃႈ။ ယဝ်ႉၵေႃႈ ၼႆႉ ၼႆႉတၢင်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵီႇမူင်းၼႆၶႃႈၼေႃႈ ၵီႇၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၵီႇ ယဝ်ႉၵေႃႈ ဢၼ်ၼႆႉတေပဵၼ်မူင်းၼႆၶႃႈၼေႃႈ။ ပေႃးႁဝ်းၶႃႈ ဢမ်ႇသႂ်ႇ ငေႃးငူး သႃႇ တၢင်းလင် ဢၼ်ၼႆႉၼႆႉ မၼ်းတေပဵၼ် မူဝ်း ၼႆၶႃႈၼေႃႈ။ ၵီႇမူဝ်းၼႆႉ သရႃႉဢူဝ်း ၼႆၶႃႈၼေႃႈ။ ဢၼ်ငွၵ်းငွၵ်းၼႆႉ တေပဵၼ် သရႃႉဢူဝ်း ၼႆၶႃႈ။ ဢၼ်ၼႆႉ သရႃႉဢူဝ်း ၼႆၶႃႈၼေႃႈ။ သရႃႉဢူဝ်း ၼႆၶႃႈ။ ပေႃးဝႃႈႁဝ်းၶႃႈဢဝ် မေႃးမႃႉ သႂ်ႇ မၼ်းၵေႃႈတေပဵၼ် မူဝ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢဝ် ထေႃးထႁၢၼ် သႂ်ႇ ၵေႃႈတေပဵၼ် ထူဝ်း ၼႆၶႃႈၼေႃႈ။ ထူဝ်း ၼႆၶႃႈ ထူဝ်း။ သင်ၸိူဝ်ႉဝႃႈႁဝ်းၶႃႈဢဝ် ဝေႃးဝႅၼ် သႂ်ႇၼႆၵေႃႈ တေပဵၼ် ဝူဝ်း ၼႆၶႃႈ ဝူဝ်း ၼႆၶႃႈၼေႃႈ။ ဢဝ် ဢေႃဢၢင်ႇ သႂ်ႇၼႆၵေႃႈ တေပဵၼ် ဢူဝ်း ၼႆၶႃႈၼေႃႈ။ ဢဝ် ဢေႃဢၢင်ႇ သႂ်ႇ တေပဵၼ် ဢူဝ်း ၼႆၵေႃႈ တေပဵၼ် သရႃႉဢူဝ်း ၼႆၶႃႈ။ ဢၼ်ၼႆႉႁဝ်းၶႃႈၵေႃႈ ဢဝ် မေႃးမႃႉ သႂ်ႇ ၼႆၶႃႈၼေႃႈ။ မူဝ်း ၼႆၶႃႈၼေႃႈ။ မူဝ်း မူဝ်းၼႆႉ ပေႃးဝႃႈႁဝ်းၶႃႈဢဝ် ငေႃးငူး သႂ်ႇတၢင်းလင်မၼ်းထႅင်ႈတူဝ်ၵေႃႈ တေပဵၼ် မႃႉတိုတ်းသွင်ၼႆႉ ဢဝ် ငႃႉၽႅတ်ႈထႅင်ႈၵမ်းၼႆၵေႃႈ တေပဵၼ် မူင်း ၼႆၶႃႈၼေႃႈ။ တွၼ်ႈၼႆႉ ၵီႇမူင်း ၼႆၶႃႈၼေႃႈ။ မၼ်းၵေႃႈတေပဵၼ် မူင်း ၵႂႃႇၸိူင်ႉၼႆ ၼႆၶႃႈၼေႃႈ။ မူင်း မူင်း ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈ ငူင်း ၼႆၼၼ်ႉ ငူင်း ၼႆ တႅမ်ႈၸႂ်ၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉပဵၼ် မူင်း ၼႆၶႃႈ။ မူင်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလႆႈ ငူင်း ၼႆၼၼ်ႉ ငူင်း ၼႆၼၼ်ႉ တေပဵၼ် ငေႃးငူး သွင်တူဝ် ၼႆၶႃႈၼေႃႈ။ ငေႃးငူး သွင်တူဝ်ၵေႃႈ တေပဵၼ် ငူင်း ယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉဢွၵ်ႇသဵင် ငူင်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေတႅမ်ႈဝႃႈ ၵူင်း ၼႆၵေႃႈ ၵူင်း ၼႆၼၼ်ႉ တေဢဝ် ၵေႃးၵႆႇ သႂ်ႇႁႂ်ႈၼႆ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ် ငႃႉၽႅတ်ႈ တၢင်း လၢတ်ႈသႂ်ႇတၢင်းလင်မၼ်း ၼႆၶႃႈၼေႃႈ။ တေပဵၼ် ၵူင်း ၼႆၶႃႈၼေႃႈ။ ပေႃးဝႃႈဢဝ် မေႃးမႃႉ သႂ်ႇၵေႃႈ တေပဵၼ် မူင်း ၼႆၶႃႈၼေႃႈ။ ပေႃးဝႃႈဢဝ် ၶေႃးၶႂၢႆး သႂ်ႇၼႆၵေႃႈ တေပဵၼ် ၶူင်း ၼႆၶႃႈၼေႃႈ။ ယူႇတီႈဝႃႈ ႁဝ်းၶႃႈဢဝ်တူဝ်လႂ်သႂ်ႇ ဢဝ်တူဝ်လႂ်သၢတ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တွၼ်ႈၼႆႉ ၵီႇမူင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တွၼ်ႈၼႆႉ ၵီႇမူင်း ၼႆၶႃႈၼေႃႈ။ ၵေႃႈ ဢၼ်မၼ်းၼႆႉၵေႃႈ တေမီးၵဵဝ်ႇၵပ်းၵႂၢမ်းထၢမ် ၼႆၶႃႈၼေႃႈ 10 ဢၼ် ၼႆၶႃႈၼေႃႈ။ မႃး လၢတ်ႈၼႄ တႅၵ်ႈၼိူင်းၵပ်းလိၵ်ႈတႆး ၵႂၢမ်းထႆး ယဝ်ႉၵေႃႈ ဢင်းၵိတ်ႉ သၢမ်ဢၼ် ၼႆၶႃႈၼေႃႈ။ ပေႃးမီးၶၢဝ်းယၢမ်း ၸင်ႇဝႆႉဢဝ်ၶိုၼ်ႈမႃးထႅင်ႈၼမ်ၼမ် ၼႆၶႃႈၼေႃႈ။ ပႂ်ႉတူၺ်းသေၵမ်း ၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈလဵပ်ႈႁဵၼ်း ၼႆၶႃႈၼေႃႈ။ မၢင်ပွၵ်ႈၼႆႉၵေႃႈ ယွၼ်ႉပိူဝ်ႈ လၢတ်ႈၵႂၢမ်းထႆး ၼႆၶႃႈၼေႃႈ ၵေႃႈ တေမီးၵႂၢမ်းထႆး လၢတ်ႈၵႂႃႇၽႃႇၸွမ်းဢိတ်းဢိတ်း ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ယႃႉၵႂၢမ်းတႆးႁဝ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်ၼႆႉၵေႃႈ ႁဝ်းမႃးၶႂ်ႈမေႃလိၵ်ႈထႆး ၼႆၶႃႈၼေႃႈ၊ ႁဵၼ်းသွၼ်လိၵ်ႈထႆး ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းမႃး တေမႃးထဵင်ၵၼ် လွင်ႈလၢတ်ႈၵႂၢမ်းလွမ်ႉလွမ်ႉၼၼ်ႉၵေႃႈ မႃးထဵင်ၵၼ် လွင်ႈလၢတ်ႈၵႂၢမ်း ဢမ်ႇၸႂ်ႈၵႂၢမ်းတႆး ၸႅတ်ႈဢမ်ႇၸႅတ်ႈ ၸိူင်ႉၼၼ် ဢမ်ႇၸႂ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးၽိုၵ်းႁဵၼ်းၵႂၢမ်းပိူၼ်ႈ ၼႆၶႃႈၼေႃႈ။ ဝၢင်းၶႂၢင်းပၼ်ဢိတ်းၼိုင်ႈ ၼႆၶႃႈၼေႃႈ။ ပိူင်လူင်မၼ်း ႁဝ်းၶႃႈမႃးႁဵၼ်းသွၼ်ၵၼ် ႁႂ်ႈၸိူဝ်းမေႃလိၵ်ႈထႆး ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ ၽႂ်မႃးၶွမ်းမႅၼ်ႉလႃႇၸိူင်ႉႁိုဝ် ပွင်ႉၸိူင်ႉႁိုဝ်ၼႆၵေႃႈ ၶႃႈႁဝ်းၵေႃႈ တေတူၺ်းလၢႆလၢႆၵူၺ်း တေဢမ်ႇမီးၵၢၼ်တွပ်ႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးၽွၼ်းလီ တွၼ်ႈတႃႇဢူၺ်းၵေႃႉႁဝ်းၶဝ် ၼွင်ႉၼွင်ႉႁဝ်းၶဝ် ၸိူဝ်းဢၼ်ၶႂ်ႈႁဵၼ်းလိၵ်ႈထႆး ၸိူဝ်းဢၼ်ဢမ်ႇပႆႇမေႃ ဢမ်ႇပႆႇပွင်ႇၸႂ်သေ မီးတၢင်းယၢပ်ႇၽိုတ်ႇယူႇၼၼ်ႉၼႆၵေႃႈ သင်ၸိူဝ်ႉဝႃႈ ၸွႆႈလႆႈဢိတ်းဢွၼ်ႇၼႆၵေႃႈ ပဵၼ်ဢၼ်ႁၢၼ်ႉၸႂ်ယူႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းတိတ်းတၢမ်းပၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။